ၼွင်ႉတႆးႁဝ်းၶႃႈ မိူဝ်ႈၼႆႉႁဝ်းၶႃႈ ဢိၼ်းထွၼ်းၼႆၶႃႈၼေႃႈ။ ဢူႈမႄႈပဵၼ်ၵူၼ်းတႆး ဢူႈႁဝ်းပဵၼ်တႆးမူႇၸေႊ မႄႈႁဝ်းပဵၼ်ၵူၼ်းၵဵင်းတုင် ႁဵတ်းသင်လႄႈ လႆႈဢတ်းၶလိပ်ႉဝီႇတီႇဢူဝ်ႇၼႆႉမႃး တႃႇမႃးသျႄးၼႂ်းယူႇထုပ်ႉ ဝႆႉပၼ် ပုၼ်ႈတႃႇပဵၼ်ႁႅင်းၸႂ်ပီႈၼွင်ႉတႆးႁဝ်း။ ၵူၼ်းဢၼ်ႁဝ်းလႆႈၽၢတ်ႇယၢၼ်မိူင်းမႃး ဢၼ်ဝႃႈၼၼ်ႉ ဢူႈႁဝ်းၵေႃႈပဵၼ်ၵူၼ်းႁဵတ်းသိုၵ်းၵေႃႉၼိုင်ႈ ပဵၼ်ၵူၼ်းႁၵ်ႉၶိူဝ်းၵေႃႉၼိုင်ႈ ပဵၼ်ၵူၼ်းႁၵ်ႉၸၢတ်ႈၵေႃႉၼိုင်ႈၼႆလႄႈ လႆႈၶၢႆႉပၢႆႈၶဝ်ႈမႃးႁဵတ်းသိုၵ်း ႁဵတ်းသိုၵ်းယဝ်ႉဢေႃႈလႄႈ ဢွၼ်ႁဝ်းမႃးယူႇမိူင်းထႆးမႄႈသၢႆ။ ဝၼ်းမိူဝ်ႈၼႆႉႁဝ်းၶႃႈ တေယွၼ်းလၢတ်ႈပိုၼ်းဢိတ်းၼိုင်ႈၼႆ ႁဝ်းၵူၼ်းမီးၼင်လိၼ် ႁဝ်းၵူၼ်းမီးမိူင်းၼႆ ႁဝ်းသမ်ႉလႆႈယူႇမိူင်းၼႆ ၵွပ်ႈသင်ၶႃႈ။ ၵွပ်ႈတၢင်းယၢပ်ႇၽိုတ်ႇ ၵွပ်ႈတၢင်းလႅၵ်ႈလၢႆႈၵၢၼ်မိူင်း။ ဝၼ်းမိူဝ်ႈၼႆႉ ၵၢၼ်မိူင်းၵေႃႈ သုၼ်ႇၵၢၼ်မိူင်း ၵၢၼ်ဢၼ်ႁဝ်းတေလႆႈႁဵတ်းသၢင်ႈ ၵၢၼ်ဢၼ်ႁဝ်းတေလႆႈႁဵတ်းၵိၼ်ၼႆ ႁဝ်းၶႃႈမီးသင်ၼႆ ၼိုင်ႈ ၵူၼ်းႁဝ်းလူဝ်ႇမီးတိုၼ်းလၢင်း ဢၼ်ဝႃႈၼၼ်ႉၶႃႈၼေႃႈ။ တိုၼ်းလၢင်းႁဝ်းတေလႆႈမီးၶႃႈ။ ၵူၼ်းဢမ်ႇမေႃဢမ်ႇႁူႉ ႁဵတ်းဢမ်ႇလႆႈ ဢၼ်ၼၼ်ႉဢမ်ႇၸႂ်ႈပႅတ်ႉသၼႃႇ ဢမ်ႇၸႂ်ႈပၼ်ႁႃၶႃႈ။ ပၼ်ႁႃ ၵူၼ်းဢၼ်လႆႈႁၼ်ဢူဝ်းၵၢတ်ႇ ႁၼ်ၼႃႈၵၢၼ် ႁၼ်ဢၼ်လီလီယဝ်ႉလႄႈ ဢမ်ႇဝႆႉၸႂ်ႁဵတ်း ဢမ်ႇၶတ်းၸႂ်ႁဵတ်း ဢၼ်ၼႆႉ လီလူႉသုမ်း လီသေလၢႆၸွမ်းတႄႉတႄႉၶႃႈ။ ႁဝ်းၶႃႈပဵၼ်ၵူၼ်းၵေႃႉၼိုင်ႈ ဢူႈမႄႈပဵၼ်ၵူၼ်းၽၢၼ် ဢူႈမႄႈပဵၼ်သိုၵ်းၵဝ်ႇ ဢူႈမႄႈဢမ်ႇမီးငိုၼ်းၶမ်းသင်သေတႃႉၼႆၵေႃႈ ဢူႈမႄႈပၼ် 12 မဵဝ်း 33 ၼႆႉ ပိူၼ်ႈဢဝ်ပႅတ်ႈၵႂႃႇယဝ်ႉ သၢႆသၼိူဝ်မၼ်းၼၼ်ႉၶႃႈၼႃႇ သၢႆႁူၵ်း သၢႆႁဵၵ်ႈၼၼ်ႉၶႃႈၼႃႇ ပိူၼ်ႈဢဝ်ပႅတ်ႈၵႂႃႇယဝ်ႉ။ ၵမ်းၼႆႉ ႁဝ်းလိူဝ် 32 ၼႆႉ တႃႇတေလႆႈႁဵတ်းသၢင်ႈ တႃႇတေလႆႈႁဵတ်းၼႃႈၵၢၼ် တေလႆႈႁဵတ်းသင် တေလႆႈႁဵတ်းၸိူင်ႉႁိုဝ် ပီႈၼွင်ႉတႆးမႃးမိူင်းထႆး ၼိုင်ႈ ပဵၼ်လုၵ်ႈၸၢင်ႈ လုၵ်ႈၸၢင်ႈသင် လုၵ်ႈၸၢင်ႈ ပဵၼ်ၵူၼ်းႁပ်ႉၸၢင်ႈပိူၼ်ႈယူႇတီႈႁိူၼ်း ၵူၼ်းလုမ်းလႃးႁိူၼ်းပိူၼ်ႈ ပိူၼ်ႈႁွင်ႉဝႃႈ သထေးပႂ်ႉႁိူၼ်းယႂ်ႇၼႃႇ ပဵၼ်ပီႈၼွင်ႉတႆးႁဝ်းၶႃႈၼႃႇ။ ၼမ်ႇပၢတ်ႈ 2 ႁဵတ်းၵၢၼ်ၵေႃႇသၢင်ႈ၊ ၼမ်ႇပၢတ်ႈ 3 ႁဵတ်းၵၢၼ်ႁူင်းငၢၼ်း၊ ၼမ်ႇပၢတ်ႈ 4 ႁဵတ်းၵၢၼ်ၵူႈလွင်ႈလွင်ႈ ပဵၼ်ၽူႈလပ်ႉမဝ်ၼႆႉၵေႃႈ ပဵၼ်ပီႈၼွင်ႉတႆးႁဝ်းၼမ်ၼမ် ယူႇၼႂ်းမိူင်းထႆး။ ၵူၺ်းၼႃႇဝႃႈ ၵၢၼ်ဢၼ်ႁဝ်းႁဵတ်းယူႇယၢမ်းလဵဝ်ၼႆႉ မၼ်းလီတႄႉၶႃႈ ႁဵတ်းလီတႄႉၶႃႈ။ ၵူၺ်းၼႃႇဝႃႈ တေလႆႈဢႃႈ ၼိုင်ႈ ၾၼ် ဢၼ်ၵူၼ်းႁဝ်းဝႃႈၼၼ်ႉ ၾၼ်ယႃႇပေၾၼ်ၵၢင်ဝၼ်းၶႃႈၼႃႇ လူဝ်ႇၾၼ်ၵၢင်ၶိုၼ်း ယဝ်ႉၵေႃႈ လူဝ်ႇႁဵတ်းမိူဝ်ႈဝၼ်းၶႃႈ။ ႁဝ်းၾၼ်သင်ၶႃႈ ၼႂ်းတူဝ်ႁဝ်းၶႃႈ ၾၼ်ၼိုင်ႈ ႁဝ်းၶႂ်ႈလႆႈၵႃးယႂ်ႇ ၵႃးၼႆႉပဵၼ်သင်ၶႃႈလႃႇ ပဵၼ်တၢင်းၶႂ်ႈလႆႈၶႂ်ႈမီး ႁဝ်းမီးတႄႇမိူဝ်ႈဢွၼ်ႇယဝ်ႉၶႃႈ။ ႁဝ်းႁၼ်ၵႃးႁီးၼူဝ်ႇ ႁိုဝ်ဝႃႈ ၵႃးတဵၵ်ႉသၢၼ်း ဢၼ်မၢၼ်ႈၶဝ်ႁေႃႈၼၼ်ႉ ႁဝ်းဝႃႈ ပေႃးႁဝ်းယႂ်ႇမႃး ႁဝ်းတေလႆႈႁေႃႈ ႁဝ်းၶႂ်ႈမီးၼႃႇ ဢၼ်ၼၼ်ႉပဵၼ်တၢင်းၾၼ်ႁဝ်းၶႃႈ။ ၼမ်ႇပၢတ်ႈ 2 ၶႃႈ ၾၼ်ဝႃႈ ႁဝ်းၶႂ်ႈၵႂႃႇလႄႇမိူင်းၵျႃႇပၢၼ်ႇ မိူင်းၵူဝ်ႇရီးယႃး ၵွပ်ႈသင်ၼႆၶႃႈ ႁဝ်းႁၼ်ၶိူင်ႈမႆႉၶိူင်ႈမိုဝ်း ဢၼ်ၶဝ်မႃးတိုၵ်းမိူဝ်ႈသိုၵ်းၵမ်ႇၽႃႇ ၼမ်ႇပၢတ်ႈ 2 ၼႆႉလႄႈ ႁဝ်းမီးတၢင်းၶႂ်ႈႁၼ်ဝႃႈ ၶဝ်ႁဵတ်းႁိုဝ်ပႂ်ႉၵတ်ႉၶႅၼ်ႇထၢၼ်ႈၼႆႉ ၶဝ်ႁဵတ်းႁိုဝ်လႄႈ ပဵၼ်ၵူၼ်းမၢၵ်ႈမီးပေႃးထၢၼ်ႈၼႆႉ ၶဝ်မေႃႁၢမ်းၸွမ်းဢမေႇရိၵၢၼ်ႇၼႆႉ ဢူဝ်း ၵျႃႇပၢၼ်ႇၼႆႉ ၶဝ်ဢမ်ႇငၢႆႈၼႆ ဢၼ်ၼႆႉႁဝ်းၶႃႈ ႁၼ်ထိုင်ၸိူင်ႉၼႆလႄႈ ဢဝ်မႃးပဵၼ်ႁႅင်းၸႂ် ပုၼ်ႈတႃႇတေလႆႈႁဵတ်းႁိုဝ်လႄႈ တေလႆႈၵႂႃႇလႄႇမိူင်းပိူၼ်ႈၼၼ်ႉၼႆႉ ႁဝ်းၶႃႈမိူဝ်းမႃးသွင်ပွၵ်ႈ ဢၼ်မိူဝ်းလႆႈၵႂႃႇလႆႈၼႆႉ ၵႂႃႇၾရီးၵႂႃႇလၢႆ ၵွပ်ႈသင်ၼႆၶႃႈ ႁဝ်းႁဵတ်းၵၢၼ်ဢၼ်လူဝ်ႇလႆႈႁဵတ်းယဝ်ႉလႄႈ လႆႈလႄႇ ႁဵတ်းယဝ်ႉလႄႈ လူဝ်ႇလႆႈၵႃး ၵႃးဢၼ်ဝႃႈၼၼ်ႉ ၽႂ်ၵေႃႈသိုဝ်ႉလႆႈ ၵူၺ်းၼႃႇဝႃႈ သိုဝ်ႉယဝ်ႉလႄႈ ႁဝ်းမီးၵုမ်ႇပၼီႇၽွၼ်းပၼ်ၼႆ ဢမ်ႇပႆႇမီး မီးတီႈႁဝ်းၶႃႈႁဵတ်း ႁွင်ႉဝႃႈ ၼႃႈၵၢၼ်သူးလဵၼ်း ႁဝ်းႁူႉၸၵ်းသူးလဵၼ်းၼႆ ၵွပ်ႈႁဝ်းၶႂ်ႈႁဵတ်းၼႃႈၵၢၼ်မႂ်ႇလႄႈ ႁဝ်းသိုပ်ႇၽူင်းၵႂႃႇၽိတ်း မိူဝ်ႈပီ 2545 လႆႈၽိတ်းယဝ်ႉလႄႈ ၶဝ်ၵေႃႈသမ်ႉႁွင်ႉဢွၼ်ႁဝ်းၵႂႃႇတူၺ်း ၽိူဝ်ႇႁဝ်းၵႂႃႇတူၺ်းၼႆ မၼ်းမီးၸိူင်ႉႁိုဝ် သူးလဵၼ်းပဵၼ်သင်ၼႆ ဢၼ်ဝႃႈၼၼ်ႉၶႃႈ သူးလဵၼ်းပဵၼ်ၵၢၼ်ဢၼ်ႁဝ်းဢၢပ်ႇၼမ်ႉ သၵ်ႉၶူဝ်း လၢႆႈၶူဝ်း လၢႆႈတီႈသိုဝ်ႉ ဢွင်ႈသိုဝ်ႉ ယဝ်ႉၵေႃႈပဵၼ်ၼႃႈၵၢၼ်လႆႈ ပေႃးႁဝ်းႁဵတ်းလႄႈ ႁဝ်းၶႂ်ႈလႆႈ ႁဝ်းၶႂ်ႈၶိုၼ်ႈယႂ်ႇ ႁဝ်းၶႂ်ႈဢွင်ႇ ႁဝ်းၶႂ်ႈသမ်ရဵတ်းၼႆ ႁဝ်းတေလႆႈႁိုဝ် ၼိုင်ႈ လူဝ်ႇႁူႉတႄႉတႄႉ ႁဵတ်းတႄႉတႄႉ ပၢႆးဝူၼ်ႉၵေႃႈလူဝ်ႇမီး ပၢႆးဝူၼ်ႉဢၼ်လီလီလူဝ်ႇမီး ပၢႆးဝူၼ်ႉဢၼ်ႁဵတ်းႁႂ်ႈႁဝ်းလူႉသုမ်း ယႃႇပေႁႂ်ႈမီးၼႂ်းတူဝ်ႁဝ်း။ ႁဝ်းႁဵတ်းမေႃယဝ်ႉ ႁဝ်းလူဝ်ႇလႆႈႁူႉတႄႉ ပေႃးႁူႉတႄႉၼႆ ႁဝ်းတေလႆႈႁဵတ်းလႆႈ ၵၢၼ်သူးလဵၼ်း လၢႆႈယႃထူဝ်းၶဵဝ်ႈ လၢႆႈသပူႇဢၢပ်ႇၼမ်ႉ လၢႆႈသပႄႇသၵ်ႉၶူဝ်း ႁဝ်းၵေႃႈပဵၼ်ၵၢၼ်ယဝ်ႉၶႃႈ။ ဝၼ်းမိူဝ်ႈၼႆႉႁဝ်းၶႃႈ ၶႂ်ႈယွၼ်းပၼ်ႁႅင်းၸႂ် ၵူၼ်းၵေႃႉၼိုင်ႈ ၵိူတ်ႇမႃးဢမ်ႇငၢႆႈငၢႆႈၶႃႈ။ တေလႆႈၵိူတ်ႇၵေႃႈယၢပ်ႇ တေလႆႈယႂ်ႇၵေႃႈယၢပ်ႇ ယႂ်ႇယဝ်ႉလႄႈ တေလႆႈမၢၵ်ႈမီးၵေႃႈပဵၼ်ဢၼ်တၢင်းႁဝ်းလူဝ်ႇၶတ်းၸႂ် ႁဝ်းလူဝ်ႇၶတ်းၸႂ် ႁဝ်းလူဝ်ႇဝႆႉၸႂ် ႁဝ်းလူဝ်ႇမီးၼမ်ႉၵတ်ႉ ၼမ်ႉၵတ်ႉဢၼ်ၼၼ်ႉ မၼ်းမေႃႁဵတ်းလႆႈ မေႃဢဝ်မႃးသႂ်ႇမႃးထႅင်ႈၸွမ်းလင်လႆႈၶႃႈ။ ဝၼ်းမိူဝ်ႈၼႆႉႁဝ်းၶႃႈ ယွၼ်းသူင်ႇၶလိပ်ႉၼႆႉပၼ်ပီႈၼွင်ႉတႆးႁဝ်း ၵႆႉတၢင်ႇတီႈ ၵႆႉတၢင်ႇမဵဝ်း ၵႆႉႁဵတ်းၵၢၼ်ဢၼ်ႁဵတ်းယူႇလႄႈ မၼ်းလႅၵ်ႈလၢႆႈၼႂ်း 10 ပီ 20 ပီၼႆၵေႃႈ ႁဝ်းမႃးလႅၵ်ႈလၢႆႈတူၺ်းၶႃႈ။ မိူၼ်ႁဝ်းၶႃႈ မိူဝ်ႈလဵဝ်ၶႃႈ လႅၵ်ႈလၢႆႈယႃထူဝ်းၶဵဝ်ႈ ဝၼ်းမိူဝ်ႈၼႆႉ ႁဵတ်းႁဝ်းၶႃႈ ႁႂ်ႈလႆႈမီးၼႃႈၵၢၼ်လႄႈ မီးႁႅင်းတူဝ်ႁႅင်းၸႂ် သူင်ႇပၼ်ပီႈၼွင်ႉတႆးႁဝ်း ႁႂ်ႈသူင်ႇသျႄးသူင်ႇပၼ်ၵၼ်တူၺ်းၶႃႈ။ ဢၼ်ၼႆႉပဵၼ်သဵၼ်ႈတၢင်း ဢၼ်ၼႆႉပဵၼ်လွင်ႈဢၼ်ၸႅတ်ႈၸႅတ်ႈ ႁဝ်းၶႃႈ ယွၼ်းတၢင်ႇထိုင်ပီႈၼွင်ႉတႆး ဢၼ်ၵၢင်မဝ်းယူႇလႄႈ ဢမ်ႇႁူႉတေၵႂႃႇလႂ် တေႁဵတ်းသင်ၼႆ ဝၼ်းမိူဝ်ႈၼႆႉ ယွၼ်းမႃးထွမ်ႇတူၺ်းၵၢင်ၸႂ် ယွၼ်းမႃးဝူၼ်ႉတူၺ်း ဢၼ်ႁဝ်းၶႃႈလႆႈလၢတ်ႈ ဢၼ်ႁဝ်းၶႃႈလႆႈလၢတ်ႈပိုၼ်းတူဝ်ၸဝ်ႈၵဝ်ႇ။ ဢူႈမႄႈႁဝ်းပဵၼ်သိုၵ်း ၽၢတ်ႇမိူင်းမူႇၸေႊၼမ်ႉၶမ်း ဢွၵ်ႇမႃး တႄႇမိူဝ်ႈဢသၢၵ်ႈ 15 ပီ။ ႁဝ်းႁွမ်ငိုၼ်းႁွမ်ၶမ်းႁေလႄႈ 2002 ႁဝ်းလႆႈဢွၼ်ဢူႈႁဝ်းမိူဝ်း ၽိူဝ်ႇမႃးႁူႉၸၵ်းၼႃႈၵၢၼ်သူးလဵၼ်းၼႆႉ မိူဝ်းၵူႈပီ ၵူႈပီ ၵူႈပီ ပီႈၼွင်ႉၼမ်ဝႃႈၼမ် ပီႈၼွင်ႉႁဝ်းၼမ်ဝႃႈၼမ် တၢင်းယၢပ်ႇၽိုတ်ႇ ႁဵတ်းႁႂ်ႈႁဝ်းၽၢၼ်မိူင်း ႁဵတ်းႁႂ်ႈႁဝ်းယၢၼ်မိူင်း။ ၵူၺ်းၼႃႇ မိူဝ်ႈလဵဝ် ႁဝ်းမႃးတူၵ်းယူႇတီႈၼႂ်းမိူင်းထႆး ႁဝ်းလႆႈမႃးယူႇၼႂ်းမိူင်းပိူၼ်ႈ ဢေႇ သေတႃႉၼႆၵေႃႈ ၵၢၼ်ဢၼ်ႁဝ်းႁဵတ်းလႄႈ ဢမ်ႇၽိတ်းၵူတ်းမၢႆ ၵၢၼ်ဢၼ်ႁဝ်းႁဵတ်းလႆႈ ႁဝ်းလူဝ်ႇမႃးၶတ်းၸႂ်ႁဵတ်း။ ပေႃးဢမ်ႇမေႃဢေႇၼႆၵေႃႈ လူဝ်ႇမႃးသွၼ်၊ ပေႃးသွၼ်ယဝ်ႉၵေႃႈ လူဝ်ႇလႆႈႁဵတ်း၊ ပေႃးႁဵတ်းယဝ်ႉ လူဝ်ႇလႆႈဢူတ်းၵၼ်ႈဢူတ်းထူၼ်း ပႂ်ႉၶၢဝ်းယၢမ်းမၼ်း။ ဝၼ်းၼိုင်ႈ မိူၼ်ႁဝ်းပုၵ်ႇမွၵ်ႇ မွၵ်ႇတူၼ်ႈၼိုင်ႈ မၼ်းတေပၼ် တူၼ်ႈမႆႉတူၼ်ႈၼိုင်ႈ၊ ပေႃးပဵၼ်တူၼ်ႈမီးမွၵ်ႇ မၼ်းၵေႃႈတေဢွၵ်ႇမွၵ်ႇပၼ်ႁဝ်း၊ ပေႃးပဵၼ်တူၼ်ႈမႆႉဢၼ်မီးလုၵ်ႈ ၵေႃႈတေပၼ်လုၵ်ႈႁဝ်းလႆႈၵိၼ်။ ဝၼ်းမိူဝ်ႈၼႆႉ ႁဝ်းၶႃႈ ဢိၼ်းထွၼ်း ယွၼ်းႁႂ်ႈပီႈၼွင်ႉႁဝ်း တွင်ႈတိုၼ်ႇ တိုၼ်ႇလႄႈ ၽၼ်ယူႇ ႁဵတ်းလႄႈဢမ်ႇပဵၼ်လႆႈ။ ဝၼ်းမိူဝ်ႈၼႆႉ မႃးၸၢမ်း မႃးထၢမ်တူၺ်းႁဝ်းၶႃႈ၊ ႁဝ်းၶႃႈတေယွၼ်းသွၼ် ႁဝ်းၶႃႈတေယွၼ်းၸီႉသဵၼ်ႈတၢင်းပၼ်။ ဝၢင်းဝႃႈ ၶလိပ်ႉၼႆႉ တေပဵၼ်ႁႅင်းတူဝ်ႁႅင်းၸႂ်ပၼ်ပီႈၼွင်ႉတႆးႁဝ်းၵူႈၵေႃႉၶႃႈ။ မႂ်ႇသုင်ၶႃႈ။ သင်ဝႃႈလၢတ်ႈပူၼ်ႉလၢတ်ႈလိူဝ်ၼႆၵေႃႈ ဢၼ်လႂ်ၽိတ်း ဢၼ်လႂ်ထုၵ်ႇၵေႃႈ ၶႅၼ်းတေႃႈ ၸီႉပၼ်သဵၼ်ႈတၢင်းႁဝ်းၶႃႈၼွပ်ႉ ယွမ်းတေလႆႈထွမ်ႇၸွမ်း ပီႈၼွင်ႉႁဝ်းၶႃႈ ၵူႈၵေႃႉၶႃႈ။ မႂ်ႇသုင်ၶႃႈ။